ပေႃးႁွတ်ႈၵၢင်ၶမ်ႈ လပ်းသိင်ႇ ဝၼ်းတိင်ႇလပ်း ဢမ်ႇႁိူဝ်ႈ ၶိင်ႇမိူဝ်ႈၽွင်းၶမ်းမႃးဝႃႈၼႆၵေႃႈ လီတေႃႇမႄးလၢႆး ထႅမ်ၼမ်ႉသွမ်း ၽွမ်ႉတၢင်း မွၵ်ႇမႂ်ႇမႂ်ႇသေ တႆးပဵၼ် ထွင်ႇလႅင်းႁိူဝ်းပဵဝ်ငဝ်း။ လဝ်ႈဝႃႈ ႁၵ်ႉမႄႈပီႈလီဝႆႉၼၵ်း လွင်ႈၶဝ်ႈလွင်ႈၽၵ်းၵေႃႈ တူၺ်းႁႂ်ႈၵိုင်ႇတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉၼုၵ်ႈၵူၵ်းၶႆႈလမ် ပေႇဝႆႉၼုၵ်ႈၵူၵ်းၶႆႈလမ် ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇမိၼ် ပၼ်လႆႈၵိၼ် လိၼ်ႁၢႆၸႂ် ယိင်းၵႂၢင်ႈၵိင်ႇ မိူဝ်ႈႁဝ်းၵေႃႈပဵၼ်ပီႈ မီးပုၼ်ႈၽွၼ်းႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုင်းတႆးလႄႈ ႁႃၵၢပ်ႈထူပ်း သုၵ်ႈၺႃးၵၢင်ၶမ်ႈမႃးၶေႃး။ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇၵႂၢမ်းလၢတ်ႈၸႃႉ တေႃႇလုၵ်ႈထုၵ်ႇလႆႈ မႄးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ် လုၵ်ႈမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၽုင်ယဵပ်ႉႁွႆႈသိင်ႇ သေၵွႆႈမႄးယင်တႃႇၼႃႇ။ ၽွင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းလဵင်ႉ ၼၢႆးမိူင်းလူင်ယၢမ်းၶမ်ႈ မႄႈၵေႃႈ ၸၢႆးႁၵ်ႉပႆႁႅင်းၼွၼ်း ၼွၵ်ႈၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလမ် ဝၼ်းၶမ်ႈဝႃးၵေႃႈ ႁဵၼ်းယုင်ႈယုင်ႈၸီႈ ၸုမ်ႇၶူပ်းလုၵ်ႈသွင်ႁႃး။ ၵၢင်ပၼ်သုမ်းသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမႅတ်ႉၽႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉသၢႆ ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်းသၢမ်ပုၵ်ႈပွင် ယၢမ်းမိူဝ်ႈႁဝ်းပႆၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ႇၽူႈ ၸဵတ်းထူႇလူႇလွမ် ၸေးၸေး မႄႈၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင်းမႃး။ တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း။ ယၢမ်းမိူဝ်ႈမိူဝ်းၵႂႃႇၸၢႆႇၵၢၼ် လၢတ်ႈၼႄတွပ်ႇသိူဝ်း ပေႃးၵႃႉၵုၼ်ႇသင် ယႃႇၼင်ႈယႃႇသဵတ်ႇ ၼႂ်းၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းမႃးယွၵ်ႇ ယိပ်းမႃးယုၵ်ႉ ယိပ်းယုၵ်ႉသေဝၢင်း။ ၼၢင်းဢိူၺ်း ၵူဝ်ပိူၼ်ႈၼႆႉသေ ၵႂၢမ်းယွႆႈၵွႆ ဢလၢင်းႁိတ်ႈထုင်ႉ ၵုင်ႇသရေႇ ပေၵႆႉလဝ်ႈ ဢႅဝ်ႇၽႅဝ်လဵၼ်ႈႁိူၼ်း တႂ်ႈႁိူၼ်း ၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈ လီၶေႃႈႁႂ်ႈယုမ်ႇ လီယုမ်ႇႁဵတ်းႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈ ႁဝ်းႁပ်ႉယႃႈၼူၵ်ႇ ဢမ်ႇတၢပ်ႈတူၵ်း သူၵေႃႈပေႃးႁူႉသုတ်းၼႃႇလႄႈ။ သိူဝ်ၸႃႇလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်ပၼ်ၼႃႇသဵင်ပၼ်။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇၶူဝ်ၵေႃႈ ႁၵ်ႉမီးပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းမႅၼ်ႈၽွင် ၸဝ်ႈလွင်ႈလႆႈယၢၼ်သိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုၵ်ႉယဵပ်ႇ ၽၢၼ် ယၢၼ်လုၵ်ႈမေးႁၵ်ႉမႃးႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်း မိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၶမ်း တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ဢဝ်ၸၢင်ႈၶိုၼ်း ပွၵ်ႈမိူဝ်းထိုင်ဝႃႈၼေႃႈ။ သဵင်မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်း ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႉႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်း လွင်ႈႁဝ်းၼၼ်ႉ မၼ်းမဝ်ပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ ၼွင်ႉတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ ယၢပ်ႇဢမ်ႇယဝ်ႉ ၵဝ်ဢမ်ႇထုၵ်ႇ၊ ယၢပ်ႇပိူဝ်ႈဢမ်ႇယၢမ်ႈ ဢၢမ်ႇပိူဝ်ႈဢမ်ႇမေႃ၊ ယႂ်ႇတၢၼ်ႇၸၢင်ႉပဵၼ်လၢၼ်၊ ယႂ်ႇတၢၼ်ႇၽၢၼ်ပဵၼ်ပူႇ၊ ယႂ်ႇဢမ်ႇလီ ပီႈဢမ်ႇထုၵ်ႇ၊ ယႂ်ႇပိူဝ်ႈၶဝ်ႈ ႁဝ်ႈပိုဝ်ႉၽၵ်း ဢမ်ႇလၵ်းလႅမ်သေပွၵ်ႈ၊ ယၢင်းႁၢင်ႈၸဵဝ်းထိုင် ၶိုင်ဝႆႈၸဵဝ်းယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈပျႃးၼႄပၼ်ၵၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၸွႆႈၵၼ်ဢုပ်ႇ ၸွႆႈၵၼ်ဢူဝ်း ၸူဝ်းၵၼ်သိုပ်ႇသၢၼ်ပိုၼ်ၽႄႈ ၸွမ်းၵၼ်တႄႇဢဝ်ငဝ်း တေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် တီႈငဝ်းၶၢဝ်းၼႃႇလီႇၵွင်မွင်းယၢမ်းမႃး လႆႈယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇၼေႃႈ သဵင်ၼမ်ႉၵႂၢမ်းၶွင်ၸၢႆးမူႇလိင်ႇၶႃႈ။ ယဝ်ႉၵေႃႈ လႆႈယိၼ်းသဵင်ၵွင်မွင်းတႆးသေလႄႈ လွမ်မုၼ်တူၼ်ၸႂ် ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ ၸၢႆးၶုၼ်သႃႇဢွင်ႇ ၸိုဝ်ႈၵႂၢမ်းဝႃႈ ၶၢဝ်ဢွၵ်ႇဝႃႈ ယဵပ်ႇယၢင်ႈၶဝ်ႈမႃး ၼႂ်းပီသႃႇသၼႃႇ 2567 ဝႃႇၼႆႉၵေႃႈ ယဵပ်ႇယၢင်ႈၶဝ်ႈမႃး ႁူပ်ႉထူပ်းၺႃး လိူၼ် 11 မႂ်ႇယဝ်ႉ ၸမ်တေဢွၵ်ႇဝႃႇ ၶဝ်ႈမႃးလွႆးလွႆးငွႆး ၶဝ်ႈမႃးၵူႈဝိူင်ႈၵူႈဝၼ်းယဝ်ႉ။ လွမ်မုၼ်တူၼ်ၸႂ်ပၼ်ထွမ်ႇ ယိၼ်းလူတူၺ်း မိူဝ်ႈလႂ်သေတႃႉၼႆၵေႃႈ ဢူဝ်းလူႇလူႇ ဢူဝ်း ၵႂၢမ်းပုၵ်ႉၼႆႉ မၼ်းပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်ႇဝၢၼ်ႈဝႆႈ ၼပ်ႉယမ်ဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ်သေလႄႈ ၼပ်ႉယမ်ၵူဝ်းၵၢႆႇတေႃႇၵၼ်မႃး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ႁူဝ်ပၢၵ်ႇပီ ႁူဝ်ႁဵင်ပီၵၼ်မႃးယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၼႂ်းပီသႃႇသၼႃႇ 2567 ဝႃႇၼႆႉ တေဢွၵ်ႇဝႃႇ ႁူပ်ႉထူပ်းထိုင်ၺႃး ၵျႃႇသပတေး ဝၼ်းၽတ်း တီႈ 17 တေပဵၼ်လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ လိူၼ် 10 မူၼ်းတဵမ်ႁူၺ်ႇ ၽြႃးတေလူင်းမိူင်း သွၵ်ႈၵျႃႇ ဝၼ်းသုၵ်း တီႈ 18 လိူၼ် 11 လွင်ႈ 1 ၶမ်ႈ ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸမ်ပႆႇလႆႈ ၸွမ်းၼဵၵ်းတိတ်းတၢမ်းၼႆၵေႃႈ ၼဵၵ်းဝႆႉတီႈတိတ်းတၢမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလႅင်းၾဵတ်ႉပုၵ်ႉ တႆးထႆးၵေႃႈယဝ်ႉ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ပီႈၼွင်ႉႁဝ်းၶႃႈၵေႃႈ ပိုင်ႈမွင်တီႈမွင်တၢင်း မွင်ဝူင်းမွင်ဝၼ်း ၵမ်ႇၽႂ်မႃးဝႃႈ ၼႅတ်ႉဢိၼ်ႇထႃႇၼႅတ်ႉ ဢမ်ႇလီဝႃႈ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈထွမ်ႇယိၼ်းလူတူၺ်း ႁၼ်တၢင်းဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းသေလႄႈ ဢူဝ်း မၢၵ်ႇႁူဝ်ၸႂ်ပီႈၼွင်ႉတႆးၼၼ်ႉ ယႃႇပေလိုမ်းၶႃႈ။ မၼ်းတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်သေလႄႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်း ပီႈပႃႈၼႃႉဢႃ ႁႂ်ႈလႆႈထွမ်ႇလႆႈယိၼ်း ၸွႆႈၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ထွမ်ႇတၢင်းႁူင်းပွႆႇသဵင်လႄႈ ႁဝ်းထွမ်ႇၶိင်ႇၼၼ်ႉ ထွမ်ႇတၢင်းရေႇတီႇယူဝ်ႇၵေႃႈလႆႈလူး ထွမ်ႇတၢင်းၾဵတ်ႉပုၵ်ႉၵေႃႈလႆႈ တၢင်းယူႇထုပ်ႉၵေႃႈလႆႈ တၢင်းဝႅပ်ႉသၢႆႉ jelipankao.com ၵေႃႈလႆႈ။ ၽိတ်ႈမွၵ်ႇလၢတ်ႈပၼ်ၵေႃႈ တေပဵၼ်ၵုသူဝ်ႇၽွၼ်းလီ ၵုသူဝ်ႇဢၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းၵုင်ႇမုၼ် တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႈလႆႈပႃးလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 8 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်းၵႂႃႇၵႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်ဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈလိူၼ်လႂ်ဝၼ်းလႂ်ဝူင်ႈလႂ်ၵေႃႈ သေတႃႉၼႆၵေႃႈ ၶိူဝ်းတႆးႁဝ်းၶႃႈ ဢမ်ႇဝႃႈပဵၼ်ဝၼ်းလီဝၼ်းထုတ်ႈသေတႃႉၼႆၵေႃႈ ဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းတူၵ်းလိုၼ်းဢေႃႈ။ ဢမ်ႇလီတေၸႃႉဢွၵ်ႇၵႂႃႇ တႃႇပႆတၢင်းၵႆ ၵႃႉၵႃႉၵႂႃႇၶၢႆတၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီတေယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၾႆးဢေႃႈ ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ် ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇပဵၼ် မိူဝ်ႈၼႆႉ လီငိူင်ႉဝႄႈလွင်ႈၼႆႉ။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ တၼ်းတၼ်းယႃးယႃး တႃႇႁဵတ်းႁႅၵ်ႈလႆႈၵေႃႈမီးယူႇၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပတ်းၽဵဝ်ႈ ၸွမ်းၵၢၼ်ၸွမ်းၵျွင်းဝႃႈ ၸွမ်းၶဵင်ႇၽြႃးဝႃႈ ပလၢင်ႇၽြႃးပဵၼ်ၸဝ်ႈ ၵၢၼ်ၵျွင်းၼင်ႇႁိုဝ်တေမူတ်းတေသႂ် ၸႂ်ၶွင်တင်းသတ်ႉထႃႇတၵႃႇ တေၶိုၼ်ႈၵၢၼ်ၶိုၼ်ႈၵျွင်း ၼႂ်းပွႆးဢွၵ်ႇဝႃႇ ပီသႃႇသၼႃႇ 2567 ဝႃႈ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇၵပီႇ ၸဝ်ႈသၢင်ႇ ပိူၼ်ႈၵေႃႈၸွႆႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပတ်းၽဵဝ်ႈ တေၸႃႉပတ်းၽဵဝ်ႈ မူၼ်ႉမႄးၵၢၼ်ၵျွင်း ပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်မႃးယူႇဢေႃႈ။ လွင်းၽုၵ်ႇသွမ်း ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ မိူဝ်ႈၼႆႉ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢမ်ႇမႃးဝႆႉ တႃႇတီႈတေတႆႈဢဝ်ၸုၵ်ႈဢဝ်လၢပ်ႈ တႃႇတီႈတေၽႆးၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတီႈၸႃႉပိုတ်ႇၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး မီးလွင်ႈမၢပ်ႇမႂ် ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၶိုၼ်ႈလုမ်းဝႃႈ ၸႃႉၸိူဝ်းၼႆႉ မီးလွင်ႈမၢပ်ႇမႂ်တေႃႇၵၼ်ဝႃႈ တေတႆႈဢဝ်ၸုၵ်ႈဢဝ်လၢပ်ႈဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 11 မႂ်ႇၼႆႉၵေႃႈ တေမီးပွၵ်ႈတႃႁူး ဝၼ်းပုတ်ႉတီႈ 9 လိူၼ် 11 မႂ်ႇၶိုၼ်ႈ 7 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၽိတ်ႈ သွၵ်ႈၵျႃႇ ဝၼ်းသုၵ်းတီႈ 11 လိူၼ် 11 မႂ်ႇၶိုၼ်ႈ 9 ၶမ်ႈ ဢၢင်ႇၵႃႇ ဝၼ်းၵၢၼ်းတီႈ 15 လိူၼ် 11 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၸႃႉၸိူဝ်းၼႆႉ ၽႆးၸပ်းတဵၼ်းတႆႈလႆႈ ၸိူဝ်းၸႃႉ ၵၢမ်ႇၸတႃႇဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတွၼ်းမႃး ၵဵဝ်ႇၸႃႉ ၽႆးၸပ်းတဵၼ်းတႆႈလႆႈ ဢၢင်ႇၵႃႇ ဝၼ်းၵၢၼ်းတီႈ 15 ၼၢင်းပၢတ်ႈသထေး ဝၼ်းႁႅင်း 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ်တေလႆႈပေႉတေလႆႈဢွင်ႇ သႅင်ႇၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈလႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်း ၽႆးၸပ်းတဵၼ်းတႆႈ ဢၢင်ႇၵႃႇတီႈ 15 လိူၼ် 11 လွင်ႈ ၵၼ်တေႃႇတေႃႇ လိူၼ် 11 မႂ်ႇၶိုၼ်ႈ 13 ၶမ်ႈၼၼ်ႉၶႃႈ။ တီႈဢမ်ႇလီၵၢတ်ႇလီၵျႃႇလႃးလႃး ၼိုင်ႈပီမီးၼိုင်ႈပွၵ်ႈ ဝၼ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇ ပဵၼ်လိူၼ် 11 မႂ်ႇၶိုၼ်ႈ 15 ၶမ်ႈ လိူၼ် 11 မူၼ်း တေႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်းတီႈ 17 တႆႈၵၢင်ၼႂ်လႆႈ ၵၢင်ၶမ်ႈလီ တႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ၼႃႈၶဵင်ႇတၢင်ႇပုတ်ႈလႆႈ ၼႂ်းဝၼ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇ ၺႃးတၢင်းၵျႃႇသပတေး ဝၼ်းၽတ်းတီႈ 17 ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ ၵူၺ်းၼႃႇဝႃႈ ၽြႃးလူင်းမိူင်း ႁဝ်းၶႃႈတေၵူဝ်းၵႂၢႆႇတႆႈ တီႈၼႃႈၶဵင်ႇတၢင်ႇပုတ်ႈ တီႈၼႃႈၽြႃးၵေႃႈလႆႈ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ဢဝ်ပႃႇရမီႇၶွင် ပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈ ၵႂႃႇၶိုၼ်ႈမိူဝ်း မိူင်းၼိပ်ႉပၢၼ်ႇသဝၼ် လူလွမ်လုမ်းလႃး မႄႈၸဝ်ႈၵျေးၸူး ၵွပ်ႈပိူဝ်ႈဝႃႈ မႄႈၸဝ်ႈၵျေးၸူး မိူဝ်ႈလႆႈၵိူတ်ႇ ပုတ်ႉထၵေႃးတမၽြႃးဢွၵ်ႇမႃးၼၼ်ႉ မႄႈၸဝ်ႈၵျေးၸူး လႆႈယူႇလႆႈ ၼိုင်ႈဝူင်ႈ 7 ဝၼ်းသေယဝ်ႉလႄႈ မႄႈၸဝ်ႈၵျေးၸူးၵေႃႈ လႆႈလွၼ်ႈလႆႈလူႉႁၢႆတၢႆပႅတ်ႈ။ ၸိူဝ်ႉၸႃႉပဵၼ်မႄႈသိပ်း မႄႈလဵင်ႉၵေႃႈ လႆႈၵဵပ်းလဵင်ႉ ပုတ်ႉတၵေႃးတမၽြႃး တေႃႇပေႃးယႂ်ႇမႃး လႆႈတႄႇၼႃႈႁိူၼ်းတႃယေး လႆႈပဵၼ်ၼေႃႇလွင်းၽြႃး ဢွၵ်ႇၵျၢင်ႉဢွၵ်ႇၵမ် ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်ႉတၢင်ႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဝႆႉပၼ်ႁဝ်းၶႃႈ ႁႂ်ႈပုတ်ႉထသႃႇသၼႃႇ လႆႈယူႇလႆႈ 5000 ပီမိူင်း ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ဝၼ်းတီႈၽြႃးပဵၼ်ၸဝ်ႈ ပုတ်ႉထၵေႃးတမၽြႃး တေၵျႂႃႇလူင်းမႃး ၼႂ်းပီသႃႇသၼႃႇ ပွႆးဢွၵ်ႇဝႃႇ 2567 ဝႃႇ တေၵႂႃႇႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်း တီႈ 18 တေပဵၼ်ၽြႃးလူင်းမိူင်း။ ဝၼ်းၼၼ်ႉၵေႃႈ သင်ႇၶႃႇရႁၢၼ်း တီႈပဵၼ်ၼေႃႇတႅၼ်း ပုတ်ႉထၵေႃးတမၽြႃးပဵၼ်ၸဝ်ႈႁဝ်းၶႃႈ သင်ႇၶႃႇ သြႃႇသမႃးၸဝ်ႈ တေလႆႈပႃးၵၼ်တုင်းသွမ်း မဵတ်ႉတႃႇမင်ႇၵလႃႇပၼ် သတ်ႉထႃႇ ထဝ်ႈဝၢၼ်ႈထဝ်ႈၼႃး တၵႃႇထဝ်ႈဝၢၼ်ႈထဝ်ႈၼႃး လႆႈၵျူဝ်းၸႃး လွင်ႈသွမ်းၽြႃးပဵၼ်ၸဝ်ႈ ၵေႃႈလွင်ႈသွမ်းတေႃႇၸဝ်ႈသင်ႇၶႃႇရႁၢၼ်း သြႃႇသမႃးၸဝ်ႈ ၼၼ်ႉၶႃႈယဝ်ႉ။ ပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်းၸႃႉ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢမ်ႇဝႃႈမိူင်းတႆးမိူင်းမၢၼ်ႈ ဢမ်ႇဝႃႈမိူင်းထႆးမိူင်းၶႄႇ တၢင်းဝႅတ်ႉၼၢမ်းဝႃႈၸႃႉၸိူဝ်းၼႆႉ တၢင်းပီႈၼွင်ႉလၢဝ်းဝႃႈၸႃႉၸိူဝ်းၼႆႉ တီႈၼပ်ႉယမ်ပုတ်ႉထသႃႇသၼႃႇ ပိူၼ်ႈၵေႃႈတေလႆႈမီးတၢင်းၵျူဝ်းၸႃး လူလွမ်လုမ်းလႃး ၵဵဝ်ႇလူၺ်ႈလွင်ႈၵၢၼ်တၢင်းၵျၢင်ႉလီၵမ်လီ ၼႂ်းပုတ်ႉထသႃႇသၼႃႇၸွမ်းၵၼ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၶႃႈၼေႃႈ ၼိုင်ႈပီၼိုင်ႈပွၵ်ႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈဝၼ်းဢွၵ်ႇဝႃႇ ၶိူဝ်းတႆးႁဝ်းၼႆႉ ပိူၼ်ႈလႄႉၵၼ်ၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈတေတႆႈတဵၼ်းႁဵင်ၵၼ်ဝႃႈၸႃႉၸိူဝ်းၼႆႉ။ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 17 ပီႈၼွင်ႉႁဝ်းၶႃႈၼေႃႈ ၵႂႃႇတႆႈတီႈၵျွင်းတီႈၵွင်းမူးၵေႃႈလႆႈ တီႈၵျွင်းပိူၼ်ႈႁဵတ်းၶဵင်ႇတၢင်ႇပုတ်ႈ တေတႆႈတီႈၼႃႈၶဵင်ႇတၢင်ႇပုတ်ႈၵေႃႈလႆႈ ၼိူဝ်ၶဵင်ႇတၢင်ႇပုတ်ႈၵေႃႈလႆႈ ပေႃးၶဵင်ႇတၢင်ႇပုတ်ႈယႂ်ႇ ၼၼ်ႉၶႃႈယဝ်ႉ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇ ၵမ်ႉထွၵ်ႈသႃႇသၼႃႇသေလႄႈ ပဵၼ်တီႈပိုင်ႈဢိင်ဢႃးၵူဝ်းၶွင် ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸဵမ်ၶၢဝ် သႂ်လႄႈ လႆႈပၢတ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၸိူဝ်းၸႃႉယူႇယၢၼ်ၵႆၼႄႇ ဢမ်ႇမီးၽွင်းယၢမ်းလႆႈလိုဝ်ႈၵၢၼ်လိုဝ်ႈငၢၼ်းၼႄႇ ပေႃႈလဵင်ႉမႄႈလဵင်ႉ ဢမ်ႇၶႂ်ႈပၼ်လိုဝ်ႈပၼ်ၵိုတ်းၼႄႇ ၸႃႉၸိူဝ်းၼႆႉ လႆႈလိုဝ်ႈၵိုတ်းဝၼ်းလႂ်ၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေလႆႈၽႆးၸပ်းတဵၼ်းတႆႈ တႆႈၽႆးဢွၵ်ႇဝႃႇ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ပေႃးတေၵႂႃႇတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ လုၵ်ႉတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵေႃႈယူႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉသၼ်ပႃႇတွင် ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ။ ဢမ်ႇၼၼ် ပီႈၼွင်ႉၸွမ်တွင်ႉ တၢင်းလွႆတဝ်ႉ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈၼၼ်ႈ။ တၢင်းမႄႈလိမ်း မႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင် သြႃႇသမႃးၸဝ်ႈႁဝ်းၶႃႈ ၶူးဝႃးၸဝ်ႈႁဝ်းၶႃႈ ၶွင်ၶႃႈ ပေႃးၸေးလေးပၢၼ်ၵဝ်ႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၵေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈမႃး ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်မႂ်ႇ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်တီႈဝႃႈ မီးႁူထွတ်ႈႁူမျၢတ်ႈ တႃထွတ်ႈတႃမျၢတ်ႈၵၼ်ၼႆလႄႈ ပေႃးၸိူင်ႉၼင်ႇၼၼ် ၶႅၼ်းတေႃႈႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၶႃႈ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းတၢၼ်ႇလီထွမ်ႇဢၼ်လႂ် တၢၼ်ႇလီတူၺ်းဢၼ်လႂ် တၢၼ်ႇလီသျႄးၼႄႇ တၢၼ်ႇလီသျႄးၼႄႇ သိၵ်ႈၵူႈၸဵၼ်ႇၸႃႇ ၸႂ်ႉပိင်ႇၺႃႇၺၢၼ်ႇႁႂ်ႈလီလီၶႃႈ။ ၵူၼ်းယွင်ႇမၼ်းၵေႃႈမီးၽူင်းၶႃႈ ၵူၼ်းတဵမ်မၢတ်ႈတဵမ်ပျႃးမၼ်းၵေႃႈမီးၽူင်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸႃႉၸိူဝ်းၼႆႉ ႁႂ်ႈပီႈၼွင်ႉတႆးႁဝ်း မေႃလိူၵ်ႈမေႃယွႆးၶႃႈ။ ၶဝ်ႈသၢၼ်ၵေႃႈမေႃလိူၵ်ႈ ၶဝ်ႈပိူၵ်ႇၵေႃႈမေႃယွႆး မေႃလူမေႃတူၺ်းမေႃထွမ်ႇ ဢၼ်ၼႆႉပဵၼ်ၵုင်ႇမုၼ်တေႃႇၵဝ်လူးၼႆႉ ပဵၼ်ၽွၼ်းလီတေႃႇတူဝ်ၵဝ် တေႃႇၼႃႈႁိူၼ်းလူးၼႆႉ တေႃႇၸိူဝ်ႉတေႃႇၶိူဝ်း တေႃႇၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈၶွင်ၶိူဝ်းတႆးႁဝ်းလူးၼႆႉ ႁဝ်းၵေႃႈလူဝ်ႇမေႃလိူၵ်ႈမေႃယွႆး။ ၵွပ်ႈပိူဝ်ႈဝႃႈႁင်လႃႇ မွင်ၵေႃႉလႃႈလီတူၺ်းၵႂႃႇ ဢလူဝ်းလူဝ်း ပေႃးတေပဵၼ်ယွင်ႇဢႃႉ ပီႈၼွင်ႉႁဝ်းၶႃႈ။ ၵႂႃႇပိူၼ်ႈ ၵႂႃႇတူၺ်းပိူၼ်ႈမေႃးမေးၵၼ်ဝႃႈ ၽိတ်းၵၼ်မၢပ်ႇမႂ်ႈၵၼ်ဝႃႈ တေဢဝ်မၢႆမီႈဝၢၼ်ႈမိူင်း တေဢဝ်ႁႅမ်ၵၼ်ႁႂ်ႈလႆႈဝႃႈ တေဢဝ်လၢၵ်ႈၼၢၵ်ႈဢုပ်ႉၵၼ် ဝူတ်ႇပၼ်ၵၼ် ႁႂ်ႈလူႉႁၢႆတၢႆပႅတ်ႈၵၼ်ဝႃႈ ႁႅမ်ၵၼ်တၢႆၵူႈမိူဝ်ႈၵူႈဝၼ်းဝႃႈ ပၢႆဢမ်ႇပေႃး မွင်ၵေႃႉၵေႃႈဢမ်ႇႁူႉဝႃႈ တေဝႃႈႁဵတ်းႁိုဝ် ၼႄးၵႂႃႇၼႄးမႃး ၼႄးၽႅဝ်ၽြႃးပဵၼ်ၸဝ်ႈပုၼ်ႉ မၼ်းၵေႃႈမီး။ မွင်ၵေႃႉပၢႆဢမ်ႇပေႃးၵေႃႈ ဢလူဝ်းလူဝ်း ႁဵတ်းၵႂႃႇႁဵတ်းမႃး ဢဝ်တူဝ်ၸဝ်ႈၵဝ်ႇၵႂႃႇတူႉတႅၵ်ႇတႅင်ႇၼိူင်းတၢင်းပုတ်ႉထၵေႃးတမၽြႃးပုၼ်ႉ ၵႂႃႇၼႄးၽႅဝ်ၽြႃးပဵၼ်ၸဝ်ႈ ဢဝ်ၶေႃႈဢေႃးဝႃႇတၽြႃးပဵၼ်ၸဝ်ႈ မႃးၶီႇၼိၵ်ႉတဵၵ်းတဵင်ႁၢင်ႈတၢင်ႇၵေႃႉတၢင်ႇမဵဝ်းထႅင်ႈ။ ပီႈၼွင်ႉတႆးႁဝ်းၵေႃႈ မေႃထွမ်ႇၼေႃႈ မေႃထွမ်ႇမေႃတူၺ်းၵၼ်ၶႃႈ ယႃႇပေၵိုင်ႉၵၢင်ႉ ယႃႇပေၵိုင်ႉၵၢင်ႉ ႁႂ်ႈႁဝ်းၶႃႈၼၼ်ႉ လႆႈၽိတ်းပိူင်ႈႁိူင်းၵိူင်းၵႂႃႇ ႁႂ်ႈႁဝ်းၶႃႈမၵ်းမၼ်ႈမၼ်ႈၵိုမ်းယူႇ ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇတၢင်းလႅင်း ပၢင်ဢေႃးဝႃႇတတြႃး တီႈႁဝ်းၵဵဝ်ႇၸႃးၼၼ်ႉ ဝူတ်ႈၵၢမ်ႇတီႈလီၶႃႈ မၼေႃးၵၢမ်ႇတီႈလီၶႃႈ။ မၼေႃးၵၢမ်ႇတီႈလီၵေႃႈ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ တေၸွမ်းမႃး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ် တၢင်းမိူင်းထႆးၵေႃႈ ထူၼ်ႈယဝ်ႉဝႃႈ ပီႈၼွင်ႉႁဝ်းၶႃႈ မွင်တီႈမွင်တၢင်းၼေႃႈ လႆႈသပ်းလႅင်းၼႄပၼ်ၼင်ႇၼႆၶႃႈ။ တွင်ႈထၢမ်ၵၼ်မႃးတင်းၼမ် ဢမ်ႇလႆႈသီႇၵေႇသေႇၼေႇယႃႇတဝ်ႈၵဝ်ႇ တေႃႇၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ်ၵူၼ်းလႂ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပႃႇၵၢၼ်မိူင်းၽၢင်ဢေႃႈ ၵႂႃႇပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပီႈၼွင်ႉႁဝ်းၶႃႈၼေႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ယူႇၸမ်ယူႇၵႆတၢၼ်ႇလႂ်သေတႃႉၼႆၵေႃႈ ၵိရိယႃႇတၢင်းပဵၼ်ၵူၼ်းႁဝ်း တၵ်းတေလႆႈမီး 32 ယိူင်ႈ 32 ပိူင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၵူၼ်းမူၼ်းပဵၼ်ႁၢင်ႈယဝ်ႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ၶတ်းၸႂ်တႃႇတီႈတေ ၵႂႃႇယူႇၼႂ်းလူၵ်ႈၶွင်လေႃးၵုတ်ႉတရႃႉ ပႅတ်ႈဢုၵ်ႉၸႃႇပိၵ်ႉၸေး ပႅတ်ႈၵူႈသမ်ႇၵူႈလွင်ႈ တၢင်းသႃႇယႃႇသိူဝ်းၸႂ် တၢင်းမူၼ်ႈတၢင်းပျေႃႇ ဢႃႇယတၼတၢင်းၼႂ်း ဢႃႇယတၼတၢင်းၼွၵ်ႈ လွင်ႈဢၢႆႁွမ်ဢၢႆႁိုၼ်း ဢရၸႃႇတၢင်းၵိၼ်တၢင်းယမ်ႉ လွင်ႈႁၢင်ႈလီမုၼ်ၽွင် သၼပ်ႉၶႃး တေသုတ်ႇတေၼူမ်ဝႃႈ တေလႆႈၵိၼ်မူၼ်ႈၵိၼ်ပျေႃႇဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇႁၼ်တၢင်းဢယေးယႂ်ႇယဝ်ႉ ၵွပ်ႈပိူဝ်ႈဝႃႈ မၵ်းမၼ်ႈၵႂႃႇယူႇၼႂ်းလူၵ်ႈလေႃးၵုတ်ႉတရႃႉ။ ပေႃးႁဝ်းၶႃႈယူႇၼႂ်းလူၵ်ႈလေႃးၵီႇယႃႉ ႁဝ်းပဵၼ်ၵူၼ်းလမ်ႁူဝ်လမ် ၵိၼ်ၶဝ်ႈသၢမ်တႃႇ ႁဝ်းၶႃႈပဵၼ်တၵႃႇ ၼပ်ႉယမ်သြႃႇ ၼပ်ႉယမ်ၽြႃးတြႃးသင်ႇၶႃႇ ဢၼ်ဝႃႈၼၼ်ႉ ၼႂ်းလူၵ်ႈလေႃးၵီႇယႃႉ ဢၼ်လႂ်လီ ဢၼ်လႂ်ၵျႃႉ တီႈဢမ်ႇၽိတ်းပိူင်ႈ ၼႂ်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ တေပဵၼ်ၽွၼ်းလီၽွၼ်းၵျႃႉ။ ပေႃးၸိူင်ႉၼင်ႇၼၼ် မွင်ၵေႃႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ၵႂႃႇထွမ်ႇၵႂႃႇယိၼ်းၸွမ်းပိူၼ်ႈ ၵႂႃႇတူၺ်းၸွမ်းပိူၼ်ႈ မၼ်းၵိုမ်းဝႃႈ ႁိူင်းၵိူင်းဝႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးႁဝ်းမီးတၢင်းမၵ်းမၼ်ႈမၼ်ႈၵိုမ်း မီးတၢင်းသတ်ႉထႃႇဢွၼ်ႁူဝ်ထူဝ်ႈတၢင်းယဝ်ႉ မၵ်းမၼ်ႈမၼ်ႈၵိုမ်းယူႇၼႆ ႁဝ်းပွင်ႇၸႅင်ႈလႅင်းလီၵေႃႈ ပွင်ႇဝႃႈ ႁဝ်းယူႇၼႂ်းလူၵ်ႈလေႃးၵ ဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃးၶႃႈ။ ဝတ်ႉတသင်ႇသရႃႇ ပွင်ႇဝႃႈ မီးၵိူတ်ႇ မီးၵႄႇ မီးၸဵပ်း မီးတၢႆ ၼႆႉပိူၼ်ႈႁွင်ႉဝႃႈ ဝတ်ႉတသင်ႇသရႃႇ။ ၵူၺ်းၼႃႇဝႃႈ ၸိူဝ်းၸႃႉတီႈတေဢွၵ်ႇပူၼ်ႉၼႂ်းဝတ်ႉတသင်ႇသရႃႇ တေဢမ်ႇၵိူတ်ႇ တေဢမ်ႇၵႄႇ တေဢမ်ႇၸဵပ်း တေဢမ်ႇတၢႆထႅင်ႈယဝ်ႉ ၸႃႉၸိူဝ်းၼၼ်ႉ တေလႆႈပိုင်ႈဢိင်ဢဝ် ဢႃးၵူဝ်းပႃႇရမီႇ လၢႆၸၢတ်ႈလၢႆပၢၼ် မိူၼ်ၼင်ႇ ပုတ်ႉထၵေႃးတမၽြႃး ဢွၼ်တၢင်းတီႈတေပဵၼ်ၽြႃးၼႆႉ ဢွၼ်တၢင်းတီႈတေမႃးၵိူတ်ႇ တေသၼ်ထေႇယူႇၼႂ်း ပဵၼ်လုၵ်ႈပဵၼ်လၢၼ် ပဵၼ်ၸိူဝ်ႉပဵၼ်ၶိူဝ်းၶုၼ်ႁေႃၶမ်း ယူႇၼႂ်းမိူင်း ပဵၼ်ၸိူဝ်ႉၶိူဝ်းၶုၼ်ႁေႃၶမ်းသေလႄႈ ၸွင်ႇၵွႆႈလႆႈဢွၵ်ႇၵျၢင်ႉၵမ် ဢွၵ်ႇၶုၵ်းၶူၼ်ႉဝူၼ်ႉသႃႇသၼႃႇ ၸွင်ႇၵွႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ။ ဢွၼ်တၢင်းသုတ်း ၸဝ်ႈႁဝ်းၶႃႈၵေႃႈ တေလႆႈသၢင်ႈတႃႇၼပႃႇရမီႇဝႃႈ သီႇလပႃႇရမီႇဝႃႈ ၼဵၵ်ႉၶမ်ႇမပႃႇရမီႇဝႃႈ ပိင်ႇၺႃႇပႃႇရမီႇဝႃႈ ဝီႇရိယပႃႇရမီႇဝႃႈ ၶၼ်ႇတီႇပႃႇရမီႇဝႃႈ သဵတ်ႉၸႃႇပႃႇရမီႇဝႃႈ ဢထိထၢၼ်ႇပႃႇရမီႇဝႃႈ မဵတ်ႉတႃႇပႃႇရမီႇဝႃႈ ဢုပဵၵ်ႉၶႃႇပႃႇရမီႇဝႃႈ ဢၼ်ၼႆႉ 10 ၸၢတ်ႈလိုၼ်းသုတ်းၶႃႈ။ ပုတ်ႉထၵေႃးတမ ၽြႃးၵဵဝ်ႇၸႃးယဝ်ႉ ၸဝ်ႈႁဝ်းၶႃႈ ၸင်ႇၵွႆႈလႆႈမႃး တေႇသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈမႃး မႃးယူႇၼႂ်းၵႄႈၵၢင်ၼႃႈႁိူၼ်း ၸိူဝ်ႉၶိူဝ်းတီႈပဵၼ်ၶုၼ်ႁေႃၶမ်း ၼႂ်းမိူင်းဢိၼ်ႇတရိယ ၼႂ်းၵၢပ်ႈပၢၼ်ၼၼ်ႉသေလႄႈ ပႃႇရမီႇၸႃႉၸိူဝ်းၼႆႉ ၸင်ႇၵွႆႈဢီးပၼ်ၸဝ်ႈႁဝ်းၶႃႈ သေႃႉသူၼ်းပၼ်ၸဝ်ႈႁဝ်းၶႃႈ ဢွၵ်ႇ ၶုၵ်းၶူၼ်ႉဝူၼ်ႉႁႃတၢင်းတဵတ်ႈယဵၼ် ပၢၼ်ပဵၼ်ၵူၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဢမ်ႇၸႂ်ႈလႆႈဝႃႈ ၵဝ်တိုၵ်ႉၶႂ်ႈလႆႈၵႃးမႂ်ႇ ၵဝ်တိုၵ်ႉၶႂ်ႈလႆႈမေးမႂ်ႇ ၵဝ်တိုၵ်ႉၶႂ်ႈလႆႈၽူဝ်မႂ်ႇ ၵဝ်တိုၵ်ႉၶႂ်ႈမီးၽူဝ် ၵဝ်တိုၵ်ႉၶႂ်ႈမီးမေး ၵဝ်တိုၵ်ႉၶႂ်ႈမီးပီႈၸေး ၵဝ်တိုၵ်ႉၶႂ်ႈပဵၼ်ဢုၵ်ႉၵထ ၵဝ်တိုၵ်ႉၶႂ်ႈပဵၼ် ပူႇၵႄႇပူႇၵၢင်ႉ ဢုၵ်ႉၵထယူႇ မီးၸႂ်ၼင်ႇၼႆယူႇယမ်ႉယဝ်ႉ သမ်ႉမႃးဝႃႈ ၵဝ်တေပဵၼ်ၽြႃးပဵၼ်ၸဝ်ႈ ၵဝ်တေဢွင်ႇမႅင်ႇပဵၼ်ၵူၼ်းထွတ်ႈၵူၼ်းမျၢတ်ႈ ၸွင်ႇမၼ်းတေလႆႈဢမ်ႇလႆႈ ႁႂ်ႈပီႈၼွင်ႉႁဝ်းၶႃႈဝူၼ်ႉဢဝ် ပီႈၼွင်ႉတႆးႁဝ်းၼေႃႈ။ ႁဝ်းမီးမၵ်ႉဢွၵ်ႇဢေႃ မီးပိင်ႇၺႃႇၺၢၼ်ႇ ပေႃးၸိူင်ႉၼင်ႇၼၼ် ၼင်ႇတီႈလႆႈၽိတ်ႈမွၵ်ႇလၢတ်ႈပၼ်ယူႇ တႃႇသေႇဝ ပရိယတ်ႉတိ သႃႇသၼႃႇ ဢၼ်ဝႃႈၼၼ်ႉ ႁဝ်းၸႂ်ႉပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း တႃႇႁဝ်းတေၼပ်ႉယမ်ပဵၼ်ၽွၼ်းလီတေႃႇႁဝ်းသေလႄႈ ပတိပတ်ႉတိသႃႇသၼႃႇ ႁဝ်းလႆႈၵျၢင်ႉလီၵမ်လီ လႆႈၽြႃး ဝႆႈၽြႃးၵၢင်ၶမ်ႈၵၢင်ၼႂ် လႆႈၵႂႃႇၵၢၼ်ၵႂႃႇၵျွင်းဝႃႈ မဵတ်ႉတႃႇတေႃႇၽူဝ်တေႃႇမေး တေႃႇလုၵ်ႈတေႃႇလၢင်း ဢဝ်တင်းမဵတ်ႉတႃႇဢီးလူတေႃႇၵၼ် ၼႆႉပိူၼ်ႈႁွင်ႉဝႃႈ ပတိပတ်ႉတိသႃႇသၼႃႇ တီႈမၼ်းပဵၼ်ဝူတ်ႈၵၢမ်ႇတၢင်းတိမ်ႇလီ။ ၵမ်းၼၼ်ႉ ႁဝ်းၵေႃႈတေလႆႈၶဝ်ႈၵႂႃႇၼႂ်းထိုင် ပတိဝေႇတသႃႇသၼႃႇ တေမီးတၢင်းတဵတ်ႈယဵၼ်ပၢၼ်ပဵၼ်ၵူၼ်းလူး ဢမ်ႇပဵၼ်ယေႃးၵႃႇၼႃႇ ဢမ်ႇလႆႈၶၢၼ်ၸႂ် ဢမ်ႇတူၵ်းယၢပ်ႇတူၵ်းၵိၼ်း ဢမ်ႇလႆႈႁၢမ်းၵၢၼ်ႁၢမ်းငၢၼ်း ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ၼၼ်ႉၶႃႈယဝ်ႉ ထိုင်လႆႈမွၵ်ႇလၢတ်ႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ယႃႇပေလႆႈႁိုင်ၵိူင်ႇၶႃႈ မၢၵ်ႇႁူဝ်ၸႂ်ပီႈၼွင်ႉတႆးႁဝ်းၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢူဝ်ႈ ၵူၼ်းၵၢပ်ႈပၢၼ်မႂ်ႇ ဢမ်ႇလႆႈႁဵၼ်းႁူႉမႃးတႄႉတႄႉသေလႄႈ ၵမ်းလိုၼ်းသုတ်းမႃးၵေႃႈ ဢဝ်လၢၵ်ႈၼၢၵ်ႈၵၢၼ်ၽိုၼ်ၽၢဝ်ႇၼႆႉ မီးၽူၼ်း မီးၶွမ်ႇပိဝ်ႇတႃႇ တေႁဵတ်း ၵႂၢမ်းဢင်းၵိတ်ႉ ပိူၼ်ႈႁွင်ႉဝႃႈ ၶွၼ်ႇထႅၼ်ႉၼႃႇ ပီႈၼွင်ႉႁဝ်းၶႃႈ။ တေႁဵတ်းဢဝ်ၼင်ႇၼၼ်ၶိုၼ်ႈမႃးမဵဝ်းလဵဝ်သေလႄႈ ၵမ်းလိုၼ်းသုတ်းမႃးၵေႃႈ ဢီႈသင်တေၸွမ်းမႃး ပိူၼ်ႈဝူၼ်ႉဝႃႈ ၵၢပ်ႈပၢၼ်ပိူၼ်ႈမဵဝ်းလဵဝ် ပီၼႃႈပီၼႂ်း ပိတ်ႉၸုပၼ်ႇ ဢၼႃႇၵၢတ်ႈ ၵၢပ်ႈပၢၼ်လုၵ်ႈလၢၼ် လုၵ်ႈလၢၼ်ပဵၼ် တေယူႇၵိၼ်ၵၼ်ၼင်ႇႁိုဝ် ပိူၼ်ႈဝူၼ်ႉၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတႆးႁဝ်းၶႃႈ မေႃထွမ်ႇမေႃယိၼ်း မေႃလူမေႃတူၺ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ သႅင်ၸိၼ်းၸႅင်ႇၸေး သုတ်ႉမိူဝ်းပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်မႆႉႁႆး တီႈလင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး ၼႅတ်ႈပုၵ်ႉၸေႃႇၼေႃႈ ၵႆၼႃႇ ပီႈၼွင်ႉႁဝ်းၶႃႈ။ ၽိူဝ်ႇၽိူဝ်ႇ မွင်ပွၵ်ႈၵေႃႈ ၸိူင်ႉၼင်ႇဝႃႈ သဵၼ်ႈတၢင်းမၼ်းပုတ်းၶၢတ်ႇပႅတ်ႈၼႆ ၸႃႉၸိူဝ်းၼႆႉ ၽိူဝ်ႇၽိူဝ်ႇတေလႆႈ ႁႂ်ႈတပႄးမိူဝ်းသူင်ႇပၼ်။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ တေတႆႈဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 15 တေတႆႈဢွၵ်ႇဝႃႈ ၵျႃႇသပတေး ဝၼ်းၽတ်းတီႈ 17 လိူၼ် 11 မူၼ်းဢွၵ်ႇဝႃႈ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵင်းလူင် လၵ်းတႅင်ႇ သႅင်ၸိၼ်းၸႅင်ႇၸေး သုတ်ႉမိူဝ်းပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆးၼၼ်ႉၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ မိူဝ်းတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ယူႇယၢၼ်ၵႆၵၼ်ၼေႃႈ ၼႅတ်ႈပုၵ်ႉၸေႃႇမႃးဝႆႉတီႈႁိူၼ်း တႃႇတီႈတေတႆႈပၼ်တူဝ်ႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ၼႄႇ ၽူဝ်တႆႈပဵၼ်မေး မေးတႆႈပၼ်ၽူဝ်ၼႄႇ တႆႈပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ယႃႇတိၵႃႇၼႄႇ ဢွၵ်ႇဝႃႈ 1 ပီမီးၼိုင်ႈပွၵ်ႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်းလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆ ပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ။ ပၢႆဢမ်ႇပေႃး တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေၵႂႃႇၵႃႉၶၢႆၶူဝ်းၵုၼ်ႇ တေလႆႈႁဵတ်းၼင်ႇႁိုဝ် လႆႈဢေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ။ 062-649-9249 ၶႃႈ။ တေဢၢၼ်းလႆႈယူႇ မွၵ်ႇႁၢင်ႈလီ ၸၢႆးသိူဝ်ၼုမ်ႇၶႃႈ။ တေလႆႈၸွၼ်ႁၵ်ႉၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ငိၼ်းထုၵ်ႇၸႂ်လီ ၸွင်ႇမၼ်းတေလွတ်ႈႁိုဝ်ၵေႃႈမၵ်းမၢႆ မၢင်ၵမ်းၶႂ်ႈၵၢႆႇပဵၼ်မုၼ်းၶၢဝ်ဢွၼ်ႇ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈလီ တေဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တေဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ။ တေလႆႈလွမ်တူၺ်းၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် မွၵ်ႇဢွၼ်ႇႁၢင်ႈလီ ၵႄႈယူႇၼႂ်းသူ ၸွင်ႇမၼ်းတေလွတ်ႈႁိုဝ် ပုၵ်ႇမႅင်းတွမ် မၢင်ၵမ်းၶႂ်ႈၵၢႆႇပဵၼ်ၼူၵ်ႉႁၢင်ႈသႃႇ မိၼ်ၵႂႃႇထၢမ်ယွၼ်းငွၵ်းႁွမ် ၵွပ်ႈမၼ်းႁၢင်ႈလီ တေလႆႈၸွၼ်ႁၵ်ႉၵူၺ်းယဝ်ႉ ၵူၼ်းယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ငိၼ်းထုၵ်ႇၸႂ်လီ ၸွင်ႇၼၢင်းတေလွတ်ႈႁိုဝ်ၵေႃႈမၵ်းမၢႆ မၢင်ၵမ်းၶႂ်ႈၵၢႆႇပဵၼ်မုၼ်းၶၢဝ်ဢွၼ်ႇ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈလီ တေဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တေဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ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 ။ ၸူမ်းတႄႉတႄႉၶႃႈ ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းၸိူဝ်ႉၸၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႃႇတိ ၸိူဝ်ႉၶိူဝ်းၶႄႇ လုၵ်ႈၶူၺ်လုၵ်ႈပႂ်ႉၶႄႇ ၸႃႇၸိူဝ်းၼႆႉၶႃႈၼေႃႈ ပိူၼ်ႈလႆႈယိူၼ်ႉၼိူဝ်ႉယိူၼ်ႉပႃၵၼ် ၼႂ်းၽွင်းယၢမ်းၽိင်ႈထုင်းတၢင်းႁၢင်ႈလီၶွင်ပိူၼ်ႈ ပီႈၼွင်ႉႁဝ်းၶႃႈ သႃႇထု ဢၼုမေႃးတၼႃႇၸွမ်း ပီႈၼွင်ႉႁဝ်းၶႃႈ ၼင်ႇပၢတ်ႈၼိုင်ႈ ႁဝ်းၶႃႈၵေႃႈ တၵ်းတေလႆႈ တၢင်းယူႇလီယူႇယဝ်ႉ ၵၢၼ်တီႈလႆႈယိူၼ်ႉၼိူဝ်ႉယိူၼ်ႉပႃ ပီႈၼွင်ႉႁဝ်းၶႃႈၼေႃႈ ဢၼုမေႃးတၼႃႇ သႃႇထုၸွမ်း ၸိူဝ်ႉၸၢတ်ႈလႆႈၸွႆႈထႅမ်တေႃႇၵူၼ်းၼႂ်းမိူင်းၶုင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၽွင်းယၢမ်း ၽၢႆႇလႂ်ၽၢႆႇၼိုင်ႈ ႁူပ်ႉထူပ်းၽေးဢၼ်ႇတရႄႇ ၽေးၼမ်ႉလုမ်ႈၼမ်ႉၼွင်း သေတႃႉၼႆၵေႃႈ ၵူၼ်းလႄႈၵူၼ်းၼင်ႇၵၼ် ဢမ်ႇယႃႉတဝ်ႈၵဝ်ႇတေႃႇၵၼ်သေလႄႈ မဵတ်ႉတႃႇဢီးလူတေႃႇၵၼ် လႆႈဢဝ်ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၸွႆႈထႅမ်တေႃႇၵၼ်သေလႄႈ ၽၢႆႇၼိုင်ႈၵေႃႈ တူၵ်းတၢင်းယၢပ်ႇတၢင်းၵိၼ်းသေတႃႉၼႆၵေႃႈ ၶွပ်ႈၶုၼ်းမုၼ်တၢင်ႇၵေးၸူး တေႃႇၽူႈလႆႈၸွႆႈထႅမ်ၵမ်ႉထွၵ်ႈ တၢင်းဢဵၼ်တၢင်းႁႅင်းၵေႃႈယဝ်ႉ တၢင်းႁၵ်ႉတၢင်းပႅင်း မဵတ်ႉတႃႇဢီးလူတေႃႇၵၼ်ၵေႃႈယဝ်ႉ ၶွပ်ႈၶုၼ်းမုၼ်တၢင်ႇၵေးၸူး ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ ၶုင်းၵၢင်ၵမ်ႇၽႃႇလေႃးၵၼႆႉ မၼ်းၵေႃႈတၵ်းတေလႆႈမီးၵၢင်ဝၼ်း မၼ်းၵေႃႈတၵ်းတေလႆႈမီးၵၢင်ၶိုၼ်း မီးငိုၼ်းတႄႉၵေႃႈ တေလႆႈမီးငိုၼ်းတူႉ မီးတၢင်းႁူႉ ၽူႈမီးပိင်ႇၺႃႇၺၢၼ်ႇၵေႃႈ တေလႆႈမီးထႅင်ႈၽၢႆႇၼိုင်ႈၵေႃႈ ပိူၼ်ႈႁွင်ႉဝႃႈ တေမီးၽၢႆႇတီႈပဵၼ်ဢပိင်ႇၺႃႇ ၵၢပ်ႈပၢၼ်ပုတ်ႉထၵေႃးတမၽြႃးၵေႃႈ မီးပုတ်ႉထၵေႃးတမၽြႃး ၼေႃႇလွင်းၽြႃးပဵၼ်ၸဝ်ႈ ၽူႈတီႈၶတ်းၸႂ် ၶုၵ်းၶူၼ်ႉဝူၼ်ႉ လွင်ႈတၢင်းတဵတ်ႈယဵၼ်ပၢၼ်ပဵၼ်ၵူၼ်းသေတႃႉၼႆၵေႃႈ ၽူႈယႃႉတဝ်ႈၵဝ်းယူႇတႃႇသေႇၼၼ်ႉၵေႃႈ ၵေႃႈတၵ်းတေလႆႈမီး ၼၼ်ႉၵေႃႈပဵၼ်တေႇဝတၢတ်ႈ။ ပႅၵ်ႉသမ်ႉဝႃႈပဵၼ်ပီႈၼွင်ႉၵၼ်သေတႃႉၼႆၵေႃႈ တၢင်းယႃႉတဝ်ႈၵဝ်း ၵူႈဝၼ်းၵူႈလိူၼ် ၵူႈဝူင်ႈၵူႈဝၼ်း တေႃႇပေႃးလႆႈ လူမ်ႉႁၢႆတၢႆပႅတ်ႈၵၼ်ၵႂႃႇ။ ပေႃးၸိူင်ႉၼင်ႇၼၼ် ယႃႇၸႂ်လဵၵ်ႉၶေႃးၶူမ်ၶႃႈ မဵတ်ႉတႃႇဢီးလူတေႃႇၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ ၶိုၼ်းလုၵ်ႉၶိုၼ်ႈမႃး တႃႇတီႈတေႁႃလဵင်ႉတွင်ႉလဵင်ႉၼႃႈႁိူၼ်းတႃယေး သိုပ်ႇသၢၼ်ဢဝ်ၼႃႈၵၢၼ် ႁႂ်ႈတူဝ်ႈတွၼ်းၵႂႃႇၼႃႈသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ပၼ်ႁႅင်းၸႂ်ဢေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၼေႃႈ။ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉတွင်ႈထၢမ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇၶႃႈ ၼႂ်းၽွင်းယၢမ်းလိူၼ် 11 မႂ်ႇၼႆႉၼေႃႈ။ ပွၵ်ႈတႃႇႁူး ဝၼ်းပုတ်ႉ တီႈ 9 ဝၼ်းမိူဝ်ႈၽုၵ်ႈၶႃႈ။ သွၵ်ႈၵျႃႇ ဝၼ်းသုၵ်း တီႈ 11 လိူၼ် 11 မႂ်ႇ ၶိုၼ်ႈ 9 ၶမ်ႈၶႃႈ။ ၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မူၼ်းဝၼ်းဢွၵ်ႇဝႃႇ။ သွၵ်ႈၵျႃႇ ဝၼ်းသုၵ်း တီႈ 18 ဝၼ်းၽြႃးလူင်းမိူင်း။ ၼႆႉ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ လႆႈလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ မိူၼ်ၼင်ႇပီႈၼွင်ႉတၢင်းဝဵင်းၼွၵ်ႈ ဝဵင်းၵဵင်းႁၢႆး ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႄႉတႄႉလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလူင်းၼႃႈၵၢၼ်မႂ်ႇ မီးဝၼ်းတီႈ 9 ဝၼ်းတီႈ 11 ဝၼ်းတီႈ 15 ဝၼ်းတီႈ 17 ဝၼ်းတီႈ 18 ဢၼ်ၼႆႉလူင်းၼႃႈၵၢၼ်မႂ်ႇ ပီႈၼွင်ႉႁဝ်းၶႃႈ။ တႃႇၶၢႆႉတီႈယူႇတီႈၵိၼ်ၵေႃႈ မီးပွၵ်ႈတႃႇႁူး ဝၼ်းပုတ်ႉတီႈ 9 ဢၢင်ႇၵႃႇဝၼ်းၵၢၼ်းတီႈ 15 ၵျႃႇသပတေး ဝၼ်းၽတ်းတီႈ 17 ဝၼ်းတီႈ 9 ဝၼ်းတီႈ 15 ဝၼ်းတီႈ 17 ဢၼ်ၼႆႉၶၢႆႉတီႈယူႇတီႈၵိၼ်လႆႈလီၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇၼႆၵေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး ဝႃႈထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်းၶႃႈဝႃႈ ၸႃႉၸိူဝ်းၼႆႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ၸႂ်ႉ သီၶၢဝ်လႄႈသီလိူင်။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇႁဝ်းၶႃႈ တေတူဝ်ႈတွၼ်းၵႂႃႇၼႃႈ ႁဝ်းၶႃႈလႄႉၵၼ်သုင်းသွင်ၸႂ်ႉသီလမ်။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလႆႈ ဢၼ်ၼႆႉလႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မွၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး။ တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ်လႆႈ မဵတ်ႉတႃႇဢီးလူ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶမ်ႇ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇၸွမ်းၵၼ်ၼႆၵေႃႈ လႄႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၼ်းဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းၶွင်မႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ဢမ်ႇၼၼ် တွင်ႈထၢမ်ၵပ်းသိုပ်ႇတီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်း ၸွမ်းတိတ်းတၢမ်းဝႆႉတီႈလႅင်း ၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ တီႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၼဵၵ်းတိတ်းတၢမ်းဝႆႉတီႈၼၼ်ႈ။ ပေႃးလုၵ်ႈဢွၼ်ႇပျႃးၼႄပၼ်ၼႆၵေႃႈ မၼ်းၵေႃႈတေမိူဝ်းၶိုၼ်ႈတီႈၽူင်းၶွင်ၽႂ်ၶွင်မၼ်း ပဵၼ်ၼင်ႇၼႆၶႃႈၼေႃႈ။ ၼဵၵ်းဝႆႉတီႈၼၼ်ႈၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်း တေသုတ်းသဵင်ႈပီ 2567 ၼႆႉၼႆၵေႃႈ မွင်ႇတီႈမွင်ႇတၢင်း ပိူၼ်ႈတေလႅၵ်ႈလၢႆႈ တၢင်းႁူင်းပွႆႇသဵင် ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းဢၢင်ႇၵႃႇ ၵၢမ်ႇၸတႃႇဝႃႇသၼႃႇ ပီၼႆႉ ဢူၼ်ပိူဝ်ႉ ႁူမ်ႈလူၺ်ႈၵၼ် တင်းၵူၼ်းဝၼ်းၸၼေႇၼႆလႄႈ လွင်ႈၽေးၵိုင်ႉၵၢင်ႉ ၽေးၶိူင်ႈၸၢၵ်ႈ ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ တီႈမၼ်းပဵၼ်ၶိူင်ႈၸၢၵ်ႈ မီးတၢင်းၽၢင်ႉသတိပႃး ၵူၼ်းဢၢင်ႇၵႃႇလႄႈၸၼေႇၼေႃႈ။ ၵူၺ်းၼႃႇ ဢူၼ်ပိူဝ်ႉတဵမ်ထူၼ်ႈၼၼ်ႉၵေႃႈ ၵူၼ်းဝၼ်းသွၵ်ႉၵျႃႇ ပဵၼ်ၼင်ႇၼႆၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၵူၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ ပီႈၼွင်ႉလမ်းပၢင်းၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇၸမ်ၵႄႈၼမ်ႉ ပီႈၼွင်ႉတၢင်းမိူင်းတႆး မိူင်းထႆးပွတ်းၵၢင်ၵေႃႈ မီးတၢင်းၽၢင်ႉသတိၵၼ်လႆႈဢေႃႈၶႃႈၼေႃႈ။ ဢၼ်လႂ်ပဵၼ်ၶွင်ဢယေးယႂ်ႇ ပေႃးၺႃးၼမ်ႉလုမ်ႈၼမ်ႉၼွင်း မၼ်းတေလူႉတေၵွႆၼႆၵေႃႈ ၼႅတ်ႈဢဝ်တေႃႉၶိုၼ်ႈဝႆႉတီႈသုင်ၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉတၢင်းပွတ်းႁွင်ႇပွတ်းၼိူဝ်ၵေႃႈ တေလႆလူင်းၵႂႃႇ ၼမ်ႉတၢင်းပွတ်းတၢင်း တၢင်းၼမ်ႉပၢင်ႇလၢႆႇ မၼ်းၵေႃႈတေသုင်ၶိုၼ်ႈမႃးထႅင်ႈ ၵွပ်ႈပိူဝ်ႈဝႃႈ ၼမ်ႉၵၢမ်ႇတီႈမၼ်းယူႇထႅင်ႈၽၢႆႇၼိုင်ႈၼၼ်ႉ မၼ်းၸိူမ်လူင်းမႃးသေလႄႈ မၼ်းၵေႃႈတေႁဵတ်းႁႂ်ႈတၢင်းၼိူဝ်ၵေႃႈလူင်းၵႂႃႇ တၢင်းတႂ်ႈၵေႃႈၶိုၼ်ႈမႃးထႅင်ႈ ႁဵတ်းၵႂႃႇႁဵတ်းမႃးၵေႃႈ ယူႇၵႄႈၵၢင် မၼ်းၵေႃႈလႆလူႉလႆသုမ်း ဢုၵ်ႉၸႃႇပိၵ်ႉၸေးၵၼ်။ မီးယႃႇတိၵႃႇတီႈယူႇတၢင်းမိူင်းထႆးပွတ်းၵၢင်ၼႆၵေႃႈ ၽိတ်ႈမွၵ်ႇလၢတ်ႈပၼ်ၶႃႈ ပီႈၼွင်ႉတႆးႁဝ်း ယႃႇပေလႆလူႉလႆသုမ်းၵၼ်ၼေႃႈ။ လူတ်ႉလႃးၵႃးၶီႇ ဢဝ်ပၢႆႉဝႆႉၵႆၵႆ ၵႂႃႇဝႆႉတီႈသုင်သုင် ၶမ်းႁဝ်းၼႄႇ ငိုၼ်းႁဝ်းၼႄႇ ဢၼ်လႂ်တီႈမၼ်းပဵၼ်ဢယေးယႂ်ႇ ၸႃႇမၢတ်ႈ လႅၵ်ႈမၢတ်ႈ ၽွင်ႇတိၼ်ႇႁဝ်းၼႄႇ ၸိူဝ်းၸႃႉၸိူဝ်းၼႆႉ ယႃႇပေႁႂ်ႈမၼ်းလႆႈႁူင်ႁၢႆ လုၵ်ႈလၢင်းလုၵ်ႈလၢၼ် ၸႃႉၸိူဝ်းၼႆႉၼႄႇ မီးၵူၼ်းယူႇလီၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တႃႇတီႈတေဢွၵ်ႇၵႂႃႇၽုၺ်ႇသႅင်ႇၵႃႉၶၢႆ ဢွၵ်ႇႁိူၼ်းၵႂႃႇပိုတ်ႇၽုၺ်ႇ ယူႇၸွမ်းၵႄႈၵၢင်ၵၢတ်ႇ ၵႂႃႇၶၢႆၶူဝ်းၵုၼ်ႇ ပေႃးပဵၼ်ပွၵ်ႈတႃႁူးၼၼ်ႉ ယႃႇပေၼုင်ႈၶူဝ်းလဵင်းသီၶွင်ႇ သီပိူၵ်ႇမၢၵ်ႇၸွၵ်း ယဝ်ႉၵေႃႈသီၶမ်း လိူဝ်သေၼၼ်ႉ ၼုင်ႈလႆႈသေလႄႈ ၵိၼ်ၶဝ်ႈၼႂ်ယဝ်ႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တေလႆႈၵိၼ်ၶဝ်ႈယဝ်ႉ ၸင်ႇၵွႆႈဢွၵ်ႇႁိူၼ်း။ ပေႃးၺႃးပွၵ်ႈတႃႁူးဝၼ်းပုတ်ႉ ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႁူးဝၼ်းပုတ်ႉ တီႈ 9 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 11 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူၼ်လူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုင်းတၵ်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 11 ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ပွၵ်ႈတႃႁူးၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁႂ်ႈမီးမႃႇသႃႇ ပၢင်သွမ်း ပၢင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတႃႁူးၶိူဝ်းတႆး ဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီတႄႉ တူၵ်းသႂ်ႇယူႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇပၼ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၽုၵ်ႈၶႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးမိူဝ်ႈၽုၵ်ႈ ဢမ်ႇလီတေၸႃႉတေၼႃးႁိူၼ်းတႃယေးၶႃႈ။ ၽႂ်လႂ်ႁဵတ်းပဵၼ်ၼႂ်းဝႃႈ ၵမ်းလိုၼ်းသုတ်းမႃး ၵွပ်ႈပိူဝ်ႈဝႃႈပဵၼ်ဝၼ်းမႁႃႇသလေႃးၵ ဢမ်ႇတၢႆပႅတ်ႈၵၼ်ၵေႃႈ တေပဵၼ်ယေႃးၵႃႇၶၢၼ်ၸႂ်ၼႃႇ။ လွင်ႈတႄႇၼႃႈႁိူၼ်း ယႃႇပေႁဵတ်းလႃႈလႃႈ တိုၵ်ႉယူႇၼႂ်းဝႃႇပႃးယူႇၼေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ဢမ်ႇပႆႇလီႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ မႃးပုၵ်ႉၸွတ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ တၢင်းယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸွတ်ႇတီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ ၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ၽႆးၸပ်းတဵၼ်းတႆး ဢၢင်ႇၵႃႇတီႈ 15 ဢွၵ်ႇဝႃႇ ပီသႃႇသၼႃႇ 2567 ဝႃႇ တႆးၽႆးဢွၵ်ႇဝႃႇ တႆးတဵၼ်းဢွၵ်ႇဝႃႇ ၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မူၼ်း ဝၼ်းဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈ လႆႈလီၶႃႈ။ တၢင်းႁိူင်း ပိုင်ႈသႂ်ႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼၢင်းပၢတ်ႈ သီႇသီႇ ၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 19 ၸိုဝ်ႈ ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်။ ပၢင်းဢဝ်ၽယွင်းဝႃႇၸႃႇ သထေးႁိုၼ်ယဵင်ႈ ငိုၼ်းၶမ်းၼမ်တႃႇ သီႇသူပ်းပႃး။ ယုၵ်ႉၶိတ်ႉတူၵ်းသႂ်ႇၼၢင်းပၢတ်ႈ 6 ၸိုဝ်ႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် လႆႈလီဢေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇ။ ၸမ်တေဢွၵ်ႇဝႃႇယဝ်ႉ လူလွမ်လုမ်းလႃးႁႂ်ႈလီလီ မွၵ်ႇမႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းၽတ်ႉတရတိထိၶႃႈ တၢင်ႇၸိုဝ်ႈလၢႆးၸိုဝ်ႈမႂ်ႇ တီႈလႆႈတၢင်ႇပၼ် တေၸႃႉတေႁွင်ႉ မိူဝ်ႈၽုၵ်ႈလႆႈလီၼႃႇ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇၶႃႈ။ ၶိင်ႇတီႈတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ဢဝ်ၶဝ်ႈႁိူၼ်းၶဝ်ႈယေး ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်း တီႈပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃးတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၸၢတ်ႈပၢၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တူဝ်တွၼ်းၵႂႃႇၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။